မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 28 လိူၼ် 9 2020 ၶႃႈ ပီတႆးၶႃႈၵေႃႈ 2114 ၼီႈ။ ၶမ်ႈၶိုၼ်းၼႆႉ ဝၼ်းၸၼ်ၼႆႉၼေႃႈ ၶၢဝ်းယၢမ်း 10 မူင်းၶႃႈ ၼႂ်းမိူင်းၸိုင်ႈထႆး မႃးႁူပ်ႉမႃးၺႃးၵၼ် တင်းၶႃႈၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၼေႃႈၶႃႈ။ ၶမ်ႈၶိုၼ်းၼႆႉၵေႃႈ ၶႃႈၸၢႆးၼုမ်ႇ လႆႈမီးသၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈၼေႃႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်းမၢၼ်ႈပိုတ်းယိုဝ်း တပ်ႉသိုၵ်းၸိူဝ်ႉၶိူဝ်းတႆးလႅင် SNA ၼႂ်းၶၢဝ်းယၢမ်းၵိုတ်းတိုၵ်း ၽၢႆႇလဵဝ်ၶွင်သိုၵ်းမၢၼ်ႈ တေမူတ်းသဵင်ႈယဝ်ႉ ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသွင် ပီႈၼွင်ႉႁႅင်းၵၢၼ်ယၢၼ်မိူင်း ဢဝ်ၶွင်ၵိၼ်ယမ်ႉ ၸွႆႈထႅမ်သၢႆသိုၵ်း RCSS SSA။ ႁူဝ်ၶေႃႈၶၢဝ်ႇထီႉသၢမ် ၸဝ်ႈၶုၼ်ထၼူး ယွၼ်းထွၼ်တူဝ်ဢွၵ်ႇၼႂ်း တၼ်းႁဵင်းႁူဝ်ပဝ်ႈပႃႇတီႇႁူဝ်သိူဝ်ၼၼ်ႉ ၸုမ်းပွင်ၵၢၼ်ငဝ်ႈငုၼ်း GEC ပႆႇမၵ်းမၼ်ႈ ဝႃႈၼႆဢေႃႈၶႃႈ။ ၵေႃႈ ဢွၼ်တၢင်းသုတ်းၼႆႉၼေႃႈ သင်ဝႃႈပီႈၼွင်ႉတႆးၶႃႈ မႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ သင်ဝႃႈထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈဢေႃႈၶႃႈ။ ၵေႃႈ မီးၶႂၢမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈၶဝ်ႈမႃးၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈဢေႃႈၶႃႈ။ ႁဝ်းၵေႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ သိုၵ်းမၢၼ်ႈပိုတ်းယိုဝ်း တပ်ႉသိုၵ်းၸိူဝ်ႉၶိူဝ်းတႆးလႅင် SNA ၼႂ်းၶၢဝ်းယၢမ်းၵိုတ်းတိုၵ်း ၽၢႆႇလဵဝ်ၶွင်သိုၵ်းမၢၼ်ႈ တေမူတ်းသဵင်ႈထႅင်ႈ 3 ဝၼ်း။ ၽွင်းၸိူဝ်းၼႅဝ်းတၢင်းပဵၼ် ၶူဝ်ႇဝိတ်ႉ 2019 တိုၵ်ႉၽႄႈလၢမ်းႁၢဝ်ႈႁႅင်း ၼႂ်းမိူင်းႁူမ်ႈတုမ်ယူႇၼႆႉ ၽၢႆႇသိုၵ်းမၢၼ်ႈ ဢဝ်ႁႅင်းသိုၵ်းၶဝ်ႈၵႂႃႇတီႈၼႂ်းၼႃႈလိၼ် ဢၼ်တပ်ႉသိုၵ်းၸိူဝ်ႉၶိူဝ်းတႆးလႅင် SNA ၵုမ်းၵမ်ဝႆႉၼၼ်ႉသေ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈ တႄးၶပၢတ်ႇ ဢိူင်ႇပူဝ်ႇၵူင်း ၸႄႈဝဵင်းႁူမ်ႈမၢၵ်ႇလၢင်း တိူင်းၸႄႈၵႅင်း ဝႃႈၼႆ။ သိုဝ်ႇၶၢဝ်ႇဢွၵ်ႇဝႆႉဝႃႈ မိူဝ်ႈဝႃး ဝၼ်းထီႉ 27 လိူၼ်ထူၼ်ႈ 9 2020 ၶႃႈ လိူၼ် 10 မႂ်ႇ 11 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းၵၢင်ဝၼ်း မွၵ်ႈ 12 မူင်း သိုၵ်းမၢၼ်ႈ တပ်ႉ ၶလယ 222 ငဝ်ႈတပ်ႉ ပၵ်းဝႆႉတီႈႁူမ်ႈမၢၵ်ႇလၢင်း လႄႈ သိုၵ်းမၢၼ်ႈထႅင်ႈၵမ်ႈၽွင်ႈ ဢၼ်ပၵ်းတပ်ႉဝႆႉတီႈ ၵႃႇတႃႇၼၼ်ႉ ႁူမ်ႈႁႅင်းသိုၵ်းၵၼ်သေ ထူဝ်းသိုၵ်းၶဝ်ႈၼႂ်းပိုၼ်ႉတီႈ တပ်ႉသိုၵ်းၸိူဝ်ႉၶိူဝ်းတႆးလႅင် SNA ယူႇသဝ်းဝႆႉၼၼ်ႉလႄႈ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ် လႆႈႁူႉၸွမ်းၵူၼ်းမိူင်းၼႂ်းပိုၼ်ႉတီႈ ပွင်ႇလၢတ်ႈမႃးၼင်ႇၼႆ။ ၵူၼ်းမိူင်းၼႂ်းပိုၼ်ႉတီႈ ၵေႃႉၼိုင်ႈလၢတ်ႈၼႄဝႃႈ သဵင်ၵွင်ႈတႅၵ်ႇ ယၢမ်းၵၢင်ဝၼ်းၼၼ်ႉ လႆႈငိၼ်းဝႃႈ ၽၢႆႇသိုၵ်းမၢၼ်ႈ မီးလွင်ႈမၢတ်ႇၸဵပ်း သွင်သၢမ်ၵေႃႉ ၼႂ်းဢွင်ႈတီႈပဵၼ်ပၢင်တိုၵ်း ဝႃႈၼႆ။ ၵဵဝ်ႇလူၺ်ႈလွင်ႈပၢင်တိုၵ်းၼႆႉသေ ၽူႈၶၢၼ်ပၢၵ်ႇ တပ်ႉသိုၵ်းၸိူဝ်ႉၶိူဝ်းတႆးလႅင် SNA လႄႈ ၽူႈၶၢၼ်ပၢၵ်ႇ တပ်ႉသိုၵ်းမၢၼ်ႈ ဢမ်ႇပႆႇႁၼ်တွပ်ႇလၢတ်ႈတီႈသိုဝ်ႇၶၢဝ်ႇၸုမ်းလႂ်ၼႆယဝ်ႉ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 9 2020 ၼၼ်ႉၼႃႇ သိုၵ်းမၢၼ်ႈပိုၼ်ၽၢဝ်ႇ သိုပ်ႇတေႃႇဢႃႇယု လွင်ႈတူင်ႉၼိုင်သိုၵ်း ၵိုတ်းတိုၵ်းတေႃႇထိုင် ဝၼ်းထီႉ 30 လိူၼ်ထူၼ်ႈ 9 2020 လိူၼ်သဵင်ႈသေ မိူဝ်ႈၼႂ်းၶၢဝ်းယၢမ်း လွင်ႈတူင်ႉၼိုင်သိုၵ်း ၵိုတ်းတိုၵ်းၶွင်သိုၵ်းမၢၼ်ႈ ၸမ်သဵင်ႈလူဝ်ႇထႅင်ႈ 3 ဝၼ်းၼၼ်ႉ ၽၢႆႇသိုၵ်းမၢၼ်ႈ ထူဝ်းသိုၵ်းၶဝ်ႈၼႂ်းပိုၼ်ႉတီႈ တပ်ႉသိုၵ်းၸိူဝ်ႉၶိူဝ်းတႆးလႅင် SNA လႄႈ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်ယူႇယဝ်ႉ ဝႃႈၼႆ။ မိူဝ်ႈဝၼ်းထီႉ 17 ထိုင်ဝၼ်းထီႉ 18 လိူၼ်ထူၼ်ႈ 2020 ပူၼ်ႉမႃးၼၼ်ႉၵေႃႈ သိုၵ်းမၢၼ်ႈ တပ်ႉ ၶလယ 222 ၽႄႁဵတ်းလၢႆငႃႈသိုၵ်းသေ ၶိုၼ်းပိုတ်းယိုဝ်း တပ်ႉၸုမ်း 753 တပ်ႉသိုၵ်းၸိူဝ်ႉၶိူဝ်းတႆးလႅင် SNA ဢၼ်မီးၼႂ်းပိုၼ်ႉတီႈ ၶျွင်းၵျီး လႄႈ ဝဵင်းႁူမ်ႈမၢၵ်ႇလၢင်း။ ၽွင်းပၢင်တိုၵ်းၼၼ်ႉၼႃႇ ၵူၺ်းၼင်ႇၵဝ်ႇ သိုၵ်းမၢၼ်ႈဢၼ်မီးတီႈဝဵင်းႁူမ်ႈမၢၵ်ႇလၢင်း ၽွင်းပိၼ်ႇ မိူင်းမွၵ်ႇ ၶမ်းတီး ၸိူဝ်းၼႆႉၵေႃႈ ၽိူမ်ႉထႅမ်ႁႅင်းသိုၵ်းၶဝ်ႈၼႂ်းၼႃႈတီႈ တပ်ႉၸုမ်း 753 တပ်ႉသိုၵ်းၸိူဝ်ႉၶိူဝ်းတႆးလႅင် SNA တင်းၼမ်။ ယွၼ်ႉသိုၵ်းမၢၼ်ႈလႄႈ သိုၵ်းၶၢင် KIA ၶီႈၼဵၵ်းတဵၵ်းတဵင် ပေႃႉထူပ်းႁႅမ်တၢႆ ၵူၼ်းမိူင်းတႆးလႅင် ၸိူဝ်းဢမ်ႇမီးတၢင်းၽိတ်းသင်တင်းၼမ်သေ ၼင်ႇႁိုဝ်ပေႃးတေမီးတပ်ႉသိုၵ်း ၵႅတ်ႇၶႄပၼ်ၶိုၼ်းၼႃႇ ၵူၼ်းမိူင်းတႆးလႅင်ၼၼ်ႉၼႃႇ ယူႇတီႈၵူၼ်းမိူင်းတႆးလႅင် လႆႈဢွၼ်ၵၼ်ၼႃႇ ၵေႃႇတင်ႈၶိုၼ်ႈမႃး တပ်ႉသိုၵ်းဢၼ်မီးၸိုဝ်ႈဝႃႈ တပ်ႉသိုၵ်းၸိူဝ်ႉၶိူဝ်းတႆးလႅင် SNA ယူႇယဝ်ႉ ဝႃႈၼႆၼႆႉၼေႃႈၶႃႈ။ ဢၼ်ၼႆႉၵေႃႈ ဢိင်ဢဝ်ၶၢဝ်ႇၶွင်ဝႅပ်ႉသၢႆႉ တႆးလႅဝ်းလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈသိုၵ်းမၢၼ်ႈၼႆႉၼေႃႈ ၶဝ်ႈၽိုတ်ႉဢိုမ်ၸမ် ယဝ်ႉၵေႃႈ ပဵၼ်ပၢင်တိုၵ်းၵၼ် တင်းတပ်ႉသိုၵ်းၸိူဝ်ႉၶိူဝ်းတႆးလႅင်ၼႆႉ ၼႆႉၵေႃႈ ပဵၼ်ပီႈၼွင်ႉတႆးႁဝ်းၶႃႈ ထႅင်ႈမိူၼ်ၵၼ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၼႂ်းၶၢဝ်ႇလၢတ်ႈဝႃႈ ပၢင်တိုၵ်းပွၵ်ႈၵမ်းၼႆႉၼႆႉၼေႃႈ သိုၵ်းမၢၼ်ႈလႆႈမၢတ်ႇၸဵပ်းယူႇမွၵ်ႈသွင်သၢမ်ၵေႃႉ လွင်ႈလူႉတၢႆတႄႉၵေႃႈ ဢမ်ႇပႆႇလႆႈႁူႉၸွမ်းၼႆႉၼေႃႈ။ ဢေႃႈၶႃႈ ပဵၵ်ႉသမ်ႉဝႃႈ သိုၵ်းမၢၼ်ႈပိုၼ်ၽၢဝ်ႇ ၵိုတ်းပၢင်တိုၵ်းၽၢႆႇလဵဝ် တေႃႇထိုင်ဝၼ်းထီႉ 30 ၼႆသေတႃႉၼႆႉၼေႃႈ ၵိုတ်းၶၢဝ်းယၢမ်းထႅင်ႈ 3 ဝၼ်းၼႆႉၼေႃႈ သိုၵ်းမၢၼ်ႈၼႆႉၵေႃႈ မႃးႁႅၼ်းသိုၵ်း လေႃႇတိုၵ်းတပ်ႉသိုၵ်းၸိူဝ်ႉၶိူဝ်းတႆးလႅင် SNA ၼႆႉၼေႃႈ တီႈၼႂ်းၼႃႈတီႈၵုမ်းၵမ်ၶွင် ပီႈၼွင်ႉတပ်ႉသိုၵ်းတႆးလႅင်ၶဝ်ၼႆႉၼေႃႈ။ ဢေႃႈၶႃႈ ပၢင်တိုၵ်းပွၵ်ႈၵမ်းၼႆႉ သိုၵ်းမၢၼ်ႈလႆႈမၢတ်ႇၸဵပ်းသွင်သၢမ်ၵေႃႉၼႆႉၼေႃႈ လွင်ႈလူႉတၢႆတႄႉၵေႃႈ ဢမ်ႇပႆႇႁူႉၸွမ်းၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႄမႃးတူၺ်း ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ပီႈၼွင်ႉႁႅင်းၵၢၼ်ယၢၼ်မိူင်း ဢဝ်ၶွင်ၵိၼ်ယႅမ်ႉ ၸွႆႈထႅမ်သၢႆသိုၵ်း RCSS/SSA ၼင်ႇႁိုဝ်ပေႃးတေပဵၼ် ႁႅင်းၵမ်ႉၸွႆႈ ၵေႃႉသိုၵ်းၵေႃႉႁၢၼ် ၸိူဝ်းႁၢပ်ႇထၢမ်းၵၢၼ်ၸိူဝ်ႉၸၢတ်ႈၼႆလႄႈ ပီႈၼွင်ႉႁႅင်းၵၢၼ်ယၢၼ်မိူင်း ဢၼ်မီးၼႂ်းမိူင်းထႆး ဢဝ်ၶွင်ၵိၼ်ယႅမ်ႉတင်းၼမ် မႃးၸွႆႈထႅမ်ပၼ်တီႈသၢႆသိုၵ်း RCSS/SSA။ မိူဝ်ႈဝၼ်းထီႉ 26 လိူၼ် 9 2020 ၶႃႈ လိူၼ် 10 မႂ်ႇ 10 ၶမ်ႈ ပီတႆး 2114 ၼီႈ ပီႈၼွင်ႉႁႅင်းၵၢၼ်ယၢၼ်မိူင်း ဢၼ်မီးၼႂ်းမိူင်းၸိုင်ႈထႆး ၸုမ်းၸူးတုမ်ငိုၼ်းတွင်း ၸွမ်းၼင်ႇပွင်ပဵၼ်လႆႈသေ ႁူမ်ႈၵၼ် သိုဝ်ႉၶွင်ၵိၼ်ယႅမ်ႉ မိူၼ်ၼင်ႇ ၶဝ်ႈသွႆးမႃးမႃႉ 51 တိုၵ်း၊ ပႃဢႅပ်ႇ 11 ၵပ်း၊ ၼမ်ႉမၼ်းၵိၼ် ပုင်း 14 လိတ်ႉ ၸဵတ်းပုင်း၊ ၼမ်ႉမၼ်းၵိၼ် တဝ်ႈ 1 လိတ်ႉ 39 တဝ်ႈ၊ ၼမ်ႉမၼ်းၵိၼ် တဝ်ႈဢွၼ်ႇ 60 တဝ်ႈ၊ ၵိူဝ် 100 ၵီႇလူဝ်ႇၵရမ်ႇ၊ ၽွင်ဝၢၼ် 20 ၵီႇလူဝ်ႇၵရမ်ႇ၊ ႁူမ်ႈတင်းသဵင်ႈ တူၵ်းမႅၼ်ႈသၢင်ႈငိုၼ်းထႆး 19,190 ဝၢတ်ႇ ၸွႆႈထႅမ်ပၼ်တီႈသၢႆသိုၵ်း RCSS/SSA တီႈၼိုင်ႈ ပိူဝ်ႈတႃႇႁႂ်ႈလႆႈပဵၼ်ႁႅင်းၸႂ်လႄႈ ၵမ်ႉၸွႆႈထႅမ် တီႈၵေႃႉသိုၵ်းၵေႃႉႁၢၼ်ၼႆယဝ်ႉ။ ယူႇတီႈၽူႈမီးပုၼ်ႈၽွၼ်း RCSS/SSA တၢင်တူဝ်ၵေႃႉသိုၵ်းၵေႃႉႁၢၼ်ၶဝ်တင်းသဵင်ႈသေ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ၽူႈမီးၼမ်ႉၸႂ်သေတၼႃႇၶဝ်ၵူႈၵေႃႉယူႇယဝ်ႉ ဝႃႈၼႆ။ မိူဝ်ႈဝၼ်းထီႉ 24 လိူၼ် 9 2020 လိူၼ် 10 မႂ်ႇ 8 ၶမ်ႈ ပီတႆး 2114 ၼီႈ ၼၼ်ႉၵေႃႈ မီးၽူႈမီးၼမ်ႉၸႂ် ၽိူၵ်ႇသိုၼ်ႇၶၢဝ်သႂ် ၸိုဝ်ႈၸၢႆးတိၼ်ႇ ၸေႃႇမိၼ်ႉ ၼၢင်းတၢၼ်း တၢၼ်းထေး ဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇၶူင်း သိုဝ်ႉၶူဝ်းၶွင်ၵိၼ်ယႅမ်ႉလႄႈ ၶိူင်ႈၵမ်ႉၵႅမ် ၸွႆႈထႅမ်ပၼ်တီႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၼင်ႇႁိုဝ်ပေႃးတေပဵၼ်တီႈမၢႆတွင်းဝၼ်းၵိူတ်ႇ ၸၢႆးတိၼ်ႇ ၸေႃႇမိၼ်ႉ ဢႃႇယုတဵမ် 43 ပီ မိူၼ်ၵၼ် ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈလီၼေႃႈ တီႈပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶႃႈ တီႈယူႇၼႂ်းမိူင်းၸိုင်ႈထႆးၼႆႉၼေႃႈ ၵေႃႈလႆႈၸူးႁွမ်တၢမ်ငိုၼ်းၵၼ်သေလႄႈ သိုဝ်ႉၶူဝ်းၶွင်ၵိၼ်ယႅမ်ႉၼႆႉၼေႃႈ ၸွႆႈထႅမ်ပၼ်တီႈၵေႃႉသိုၵ်း တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS/SSA ႁႂ်ႈပေႃးပဵၼ်ႁႅင်းၸႂ်ၼႆႉၼေႃႈ တႃႇတေၵႅတ်ႇၶႄ ပေႃႈမႄႈၵူၼ်းမိူင်းႁဝ်းၶႃႈ ၵႂႃႇထႅင်ႈဝၼ်းတႃႇမိူဝ်းၼႃႈ ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇမႃးတူၺ်း ႁူဝ်ၶေႃႈၶၢဝ်ႇထီႉသၢမ်ၼႆႉ ၸဝ်ႈၶုၼ်ထုၼ်းဢူး ယွၼ်းထွၼ်တူဝ်ဢွၵ်ႇၼႂ်း တၼ်းႁဵင်းႁူဝ်ပဝ်ႈ ပႃႇတီႇႁူဝ်သိူဝ်ၼၼ်ႉၼႃႇ ၸုမ်းပွင်ၵၢၼ်ငဝ်ႈငုၼ်း CEC ပႆႇမၵ်းမၼ်ႈ။ မိူဝ်ႈဝႃး ဝၼ်းထီႉ 29 လိူၼ် 9 2020 လိူၼ် 10 မႂ်ႇ 11 ၶမ်ႈ ပီတႆး 2114 ၼီႈ ၸဝ်ႈၶုၼ်ထုၼ်းဢူး ႁူဝ်ပဝ်ႈပႃႇတီႇငဝ်ႈငုၼ်း တီႇမူဝ်ႇၶရေႇၸီႇ ၸိူဝ်ႉၶိူဝ်းတႆး ပႃႇတီႇႁူဝ်သိူဝ် SNLD ဢၼ်လႆႈႁပ်ႉတၼ်းႁႅင်းပဵၼ်ႁူဝ်ပဝ်ႈပႃႇတီႇမႃး ၶၢဝ်းတၢင်း 30 ပီပၢႆၼၼ်ႉၼႃႇ ပိုၼ်ၽၢဝ်ႇလၢတ်ႈၵႂႃႇဝႃႈ ယွၼ်းထွၼ်တူဝ်ဢွၵ်ႇ ၵၢၼ်ႁပ်ႉတၼ်းႁႅင်းႁူဝ်ပဝ်ႈပႃႇတီႇၼႆယူႇ။ ဢမ်ႇႁိုင်ဢမ်ႇၼၢၼ်း ၼႂ်းမိူင်းႁူမ်ႈတုမ် တေမီးပၢင်လိူၵ်ႈတင်ႈ ၼႂ်းပီ 2020 ယဝ်ႉသေ မိူဝ်ႈဝႃးဝၼ်းဢႃးတိတ်ႉၼႆႉသမ်ႉ မီးၶၢဝ်ႇဢွၵ်ႇမႃးဝႃႈ ၸဝ်ႈၶုၼ်ထုၼ်းဢူး ယွၼ်းထွၼ်တူဝ်ဢွၵ်ႇ တၼ်းႁဵင်းႁူဝ်ပဝ်ႈ ပႃႇတီႇႁူဝ်သိူဝ် SNLD ၼႆႉသေ ႁဵတ်းႁႂ်ႈၵူၼ်းမိူင်းတႆး ႁူမ်ႈပႃးၸုမ်းပႃႇတီႇ ၸၢဝ်းၶိူဝ်းတင်းၼမ် ဢွၼ်ၵၼ်တူၵ်းၸႂ်ၵႂႃႇယူႇၵမ်းၼိုင်ႈ။ ၸၢႆးလဵၵ်ႉ ၽူႈၼမ်းၼႂ်းၵူႈလွင်ႈလွင်ႈ ပႃႇတီႇႁူဝ်သိူဝ် လၢတ်ႈၼႄတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႃႈ လွင်ႈႁူဝ်ပဝ်ႈ ပႃႇတီႇႁူဝ်သိူဝ် ယွၼ်းထွၼ်တူဝ်ဢွၵ်ႇၼၼ်ႉ တေမီးသွင်လွင်ႈ။ ၼိုင်ႈၼႆႉ တေပဵၼ်ယွၼ်ႉပိူဝ်ႈပၢႆးယူႇလီ ဢိၵ်ႇလူၺ်ႈၼႃႈၵၢၼ်မုင်ႉႁေႃတေႃႇႁိူၼ်း။ သွင်ၵေႃႈ တေပဵၼ်ယွၼ်ႉလွင်ႈၼႃႈၵၢၼ်ၼႃႈႁိူၼ်း ဢၼ်ပဵၼ်လွင်ႈၼၢင်းၽႃႉမေး ၼၢင်းၸဝ်ႈၵျႃႇသႅင် ပၼ်ပုၼ်ႈၽွၼ်းဝႆႉၼၼ်ႉၵေႃႈ တေလႆႈသိုပ်ႇႁဵတ်းသၢင်ႈၵႂႃႇ ထႅင်ႈၽၢႆႇၼိုင်ႈတၢင်းၼိုင်ႈ။ ၼႂ်းပႃႇတီႇၼႆႉၵေႃႈ မီးဝႆႉသႅၼ်းႁုၼ်ႈမႂ်ႇ ၸိူဝ်းတေသိုပ်ႇပုတ်ႈတႅၼ်းတၢင်မိုဝ်းၵႂႃႇၵေႃႈ မီးဝႆႉယဝ်ႉၼႆလႄႈ မၼ်းၸဝ်ႈၶႂ်ႈယွၼ်း ပေႃးလိုဝ်ႈတၼ်းႁႅင်းႁူဝ်ပဝ်ႈယူႇသေ ၵဵဝ်ႇလွင်ႈတၢင်းၸိူဝ်းၼႆႉၵေႃႈ မၼ်းၸဝ်ႈယၢမ်ႈလႆႈယိုၼ်ႈလိၵ်ႈၸူးတီႈၸုမ်းပွင်ၵၢၼ်ငဝ်ႈငုၼ်းပႃႇတီႇႁူဝ်သိူဝ်မႃး လၢႆပွၵ်ႈလၢႆၵမ်းယူႇယဝ်ႉ ဝႃႈၼႆ။ ယွၼ်ႉဝႃႈ ၸဝ်ႈၶုၼ်ထုၼ်းဢူးၼႆႉ ပဵၼ်ႁူဝ်ပဝ်ႈပႃႇတီႇႁူဝ်သိူဝ်မႃး ၸဵမ်မိူဝ်ႈလႂ် ဢေႃးၸႃႇဢႃႇၼႃႇၵၢၼ်မိူင်းၵေႃႈ ယႂ်ႇသုင်လႄႈ တီႈဝႃႈ တၢင်တူဝ်မၼ်းၸဝ်ႈ ဢမ်ႇလုၵ်ႉႁဵတ်းလႆႈၵမ်းသိုဝ်ႈၵေႃႈ မၼ်းၸဝ်ႈဢဝ်သူပ်းၵႂၢမ်းသေ ၸီႉသင်ႇႁဝ်းၶႃႈ ဢွၼ်ႁူဝ်ႁဝ်းၶႃႈၵႂႃႇၵေႃႈ ယင်းတိုၵ်ႉလႆႈယူႇၼႆလႄႈ ၸုမ်းပွင်ၵၢၼ်ငဝ်ႈငုၼ်း GAC ႁူမ်ႈပႃးၽူႈၶဝ်ႈၸုမ်းပွင်ၵၢၼ် တင်းသဵင်ႈၶဝ် ၸင်ႇမီးၵၢင်ၸႂ်ဝႃႈ ဢမ်ႇပႆႇယွမ်းႁပ်ႉလႆႈ လွင်ႈတႃႇတေပၼ်ထွၼ်တူဝ်ဢွၵ်ႇၼႆ။ ၸၢႆးလဵၵ်ႉ ၽူႈၼမ်းၼႂ်းၵူႈလွင်ႈလွင်ႈ ပႃႇတီႇႁူဝ်သိူဝ် သိုပ်ႇလၢတ်ႈၼင်ႇၼႆ။ ၵဵဝ်ႇလွင်ႈၸုမ်းပွင်ၵၢၼ်ငဝ်ႈငုၼ်း လႄႈ ၽူႈၶဝ်ႈၸုမ်းပွင်ၵၢၼ်ငဝ်ႈငုၼ်းၶဝ် တေဢုပ်ႇဢူဝ်းတႅပ်းတတ်းလွင်ႈ ၸဝ်ႈၶုၼ်ထုၼ်းဢူး ယွၼ်းထွၼ်တူဝ်ဢွၵ်ႇၼႂ်းတၼ်းႁဵင်းႁူဝ်ပဝ်ႈၼၼ်ႉသေ တေပၼ်ဢွၵ်ႇႁိုဝ် ဢမ်ႇပၼ်ဢွၵ်ႇ ဢၼ်ဝႃႈၼၼ်ႉၵေႃႈ ၽၢႆႇၸုမ်းပွင်ၵၢၼ်ငဝ်ႈငုၼ်း ပႃႇတီႇႁူဝ်သိူဝ် ယၢမ်ႈဢုပ်ႇၵၼ်ဝႆႉဝႃႈ ဝၢႆးသေပၢင်လိူၵ်ႈတင်ႈ 2020 ၼႆယဝ်ႉ ၸင်ႇၶိုၼ်းမႃးၼင်ႈဢုပ်ႇၵၼ်ထႅင်ႈၵမ်းၼိုင်ႈၼႆသေ ၸင်ႇမီးၶၢဝ်ႇဢွၵ်ႇမႃးထႅင်ႈၵမ်းၼႆႉ ဝႃႈၼႆ။ ၸဝ်ႈၶုၼ်ထုၼ်းဢူး ဢိင်ဢဝ်လွင်ႈတၢင်းဝႃႈ ဢႃႇယုမၼ်းၸဝ်ႈယႂ်ႇမႃးၵေႃႈ ပိူင်ၼိုင်ႈ ယွၼ်ႉမၼ်းၸဝ်ႈၶႂ်ႈပၼ်တိူဝ်ႉတၢင်းၵူၼ်းၼုမ်ႇ မႃးႁႃပုၼ်ႈၽွၼ်းႁဵတ်းသၢင်ႈၵၢၼ်ငၢၼ်းၵႂႃႇၵေႃႈ ပိူင်ၼိုင်ႈၼႆလႄႈ ယူႇတီႈတူဝ်မၼ်းၸဝ်ႈသေ ၸင်ႇလႆႈတႅမ်ႈတၢင်ႇလိၵ်ႈၵႂႃႇတီႈၸုမ်းၶေႃႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ် UEC ဝႃႈ တေယွၼ်းလိုဝ်ႈၵၢၼ်ႁပ်ႉတၼ်းႁႅင်းႁူဝ်ပဝ်ႈ ပႃႇတီႇႁူဝ်သိူဝ် ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လွင်ႈတႄႉၼႆႉၼေႃႈ တီႈဢၼ်ၸဝ်ႈၶုၼ်ထုၼ်းဢူးၼႆႉၼေႃႈ ၵေႃႈယွၼ်းလိုဝ်ႈဝႃႈ လိုဝ်ႈယွၼ်းၽၢတ်ႇဢွၵ်ႇၼႆႉၼေႃႈ ၵေႃႈယွၼ်းလိုဝ်ႈဝႆႉၵွၼ်ႇၼႆႉ ၼႂ်းပဵၼ်ပႃႇတီႇ ပဵၼ်ႁူဝ်ၼႃႈပႃႇတီႇႁူဝ်သိူဝ် SNLD တႆးႁဝ်းၶႃႈၼႆႉၼေႃႈ။ ဢၼ်ၼႆႉၵေႃႈ ၵူၺ်းၵႃႈ တေလႆႈဢွၵ်ႇႁိုဝ် ဢမ်ႇပႆႇဢွၵ်ႇႁိုဝ် ဢၼ်ဝႃႈၼၼ်ႉၵေႃႈ ဢမ်ႇပႆႇလၢမ်းၶၢတ်ႈလႆႈၼႆႉၼေႃႈ။ ၵွပ်ႈဝႃႈ ယူႇတီႈမုၵ်ႉၸုမ်း တေၶိုၼ်ႈပၢင်ၵုမ်ၵၼ်သေ တႅပ်းတတ်းၵႂႃႇဝႃႈ တေပၼ်ၸဝ်ႈၶုၼ်ထုၼ်းဢူး ဢွၵ်ႇၶႃႈႁႃႉ ဢမ်ႇၼၼ် ဢမ်ႇပၼ်ဢွၵ်ႇၵေႃႈ ၸၢင်ႈပဵၼ်လႆႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ လႄႈ ၸုမ်းပႃႇတီႇၵၢၼ်မိူင်းၼႆႉၵေႃႈ တူၵ်းၸႂ်ဝႆႉယူႇမိူၼ်ၵၼ်ၼႆႉၼေႃႈ။ ၵွပ်ႈဝႃႈ ပၢင်လိူၵ်ႈတင်ႈၼႆႉၵေႃႈ ၸမ်ထိုင်မႃးလႄႈလႄႈယဝ်ႉၼႆႉၼေႃႈ။ သင်ဝႃႈ ဢွၵ်ႇၶၢဝ်းယၢမ်းၼႆႉၼႆႉၵေႃႈ ပႃႇတီႇႁူဝ်သိူဝ်ၼႆႉၵေႃႈ တေဝူၼ်ႉၵႂၢင်ဝႆႉယူႇမိူၼ်ၵၼ်ၼႆႉၼေႃႈ။ ၵွပ်ႈဝႃႈ ၸဝ်ႈၶုၼ်ထုၼ်းဢူးၼႆႉၵေႃႈ ပဵၼ်ႁူဝ်ပဝ်ႈပႃႇတီႇႁူဝ်သိူဝ်မႃး ၶၢဝ်းတၢင်း 30 ပီပၢႆၼႆႉၼေႃႈ။ တေလႆႈဝႃႈ ပဵၼ်ၵူၼ်းဢၼ်ၵျႃႉၶႅၼ်ႇ လူင်ႉလႅၼ်ႇလွင်ႈၵၢၼ်ဝၢၼ်ႈၵၢၼ်မိူင်းၵေႃႉၼိုင်ႈၼႆႉၼေႃႈ။ ဢၢင်ႈဝႃႈ ဢွၵ်ႇၵႂႃႇယၢမ်းလဵဝ်ၼႆႉၵေႃႈ တေႁဵတ်းႁႂ်ႈ ၽူႈၶဝ်ႈၸုမ်းပႃႇတီႇႁူဝ်သိူဝ်ၼႆႉၵေႃႈ တေ တူၵ်းၸႂ်ယူႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝူၼ်ႉဝႃႈ သင်ဝႃႈတေဢွၵ်ႇတႄႉတႄႉၼႆႉၼေႃႈ ၵေႃႈဢွၵ်ႇဝၢႆးပၢင်လိူၵ်ႈတင်ႈ 2020 ၵေႃႈလီယူႇၼႆႉၼေႃႈ။ ဢၼ်ၼႆႉၵေႃႈ ယူႇၵႂႃႇၵွၼ်ႇၼႆႉၼေႃႈ ယႃႇပေၵွႆႈဢွၵ်ႇၼႆႉၼေႃႈ။ ၸွႆႈဢၼ်လုၵ်ႈၼွင်ႉပွင်ပၢႆး ဢမ်ႇဝႃႈတေပဵၼ် ၵူၼ်းလုၼ်ႈမႂ်ႇၶဝ်ၼႆႉၼေႃႈ ႁႂ်ႈပေႃးဢွင်ႇပေႉပၢင်လိူၵ်ႈတင်ႈ 2020 ယဝ်ႉၸင်ႇၵွႆႈဢွၵ်ႇ ဢၼ်ၼႆႉတေ ၶႅမ်ႉလႅပ်ႈတႄႉ လီတႄႉၼႆႉၼေႃႈ။ ဢေႃႈၶႃႈ တႄႇတႃႇဝၼ်းမိူဝ်ႈၼႆႉၶႃႈ ၸၢႆးၼုမ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈ မႂ်ႇသုင်ၶႃႈ။